မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 15 4 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးတေႃႇတႆႇၶႆႈၶၢဝ်ႇၼႄပီႈၼွင်ႉၶဝ်ၵေႃႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢဝ်ၶၢဝ်းယၢမ်းပွတ်းပွတ်းဢိတ်းၼိုင်ႈၼႆၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇ မိူဝ်ႈၼႂ်းဝၼ်းထီႉ 12 ၼၼ်ႉၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 12 4 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ်ၶဝ် ၵၢဝ်ႇၼႄၼႂ်းၽၢႆႇ RCSS ထႅင်ႈၼႆၶႃႈၼေႃႈ။ ဢၼ်ၼႆႉ ၵျၢမ်ႇယႃႉ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၸိူဝ်ႉၶိူဝ်းတႆးသေဢမ်ႇၵႃးၼႆၶႃႈၼေႃႈ။ ၵမ်းၼႆႉၵႂႃႇႁဵတ်းႁႂ်ႈ ပီႈၼွင်ႉၸၢဝ်းၶိူဝ်းလွႆ ၼႂ်းၸႄႈဝဵင်းမိူင်းၵိုင်ၼၼ်ႉ တေႁၼ်ထၢင်ႇၽိတ်း ၼႂ်းၸုမ်း RCSS ထႅင်ႈ။ ဢၼ်ၼႆႉပဵၼ်ၽႅၼ်ၵၢၼ် ၸုမ်းဢၢႆႈသႅင်ဝႃႉ လႄႈ ၸုမ်းဢၢႆႈၽူႈၶၢၼ်ပၢၵ်ႇၶူဝ်းၶဵဝ် ဢၢႆႈလွႆၶေႃ ၽူႈမႄႈ ဢၢႆႈလွႆၶေႃ ဢဝ်တိၼ်မၼ်းၵႂႃႇလႅၵ်ႈဢဝ်ငိုၼ်းတႃႇ 20 သႅၼ် မႃးၸႂ်ႉၵိၼ်တႃႇၼႂ်းၼႃႈႁိူၼ်းမၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ မိူဝ်ႈၼႂ်းဝၼ်းထီႉ 12 4 လိူၼ် ပီ 2025 ၸုမ်းၶူဝ်းလၢႆးႁၢင်ႈၵၢင် မၢၵ်ႇတႅၵ်ႇၸွမ်းသဵၼ်ႈတၢင်း ၵူၼ်းမိူင်းၵႂႃႇမႃး ၼႂ်းၵႄႈၵၢင်တူင်ႇလၢဝ်း လႄႈ ပၢင်ပွႆးၼႆၶႃႈၼေႃႈ။ ဝူဝ်းၵူၼ်းမိူင်း ယဵပ်ႇယၢမ်းမၢၵ်ႇ ဢၼ်ၸုမ်းၶူဝ်းလၢႆးၶဝ်ႁၢင်ႈၵၢင်ဝႆႉ တၢင်းဝၢၼ်ႈလွႆလမ် ဢိူင်ႇၽႃၶၢဝ်ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝူဝ်းၵူၼ်းမိူင်း ပႆယဵပ်ႇယၢမ်းမၢၵ်ႇၼၼ်ႉ ဢမ်ႇၸႂ်ႈဝူဝ်းပီႈၼွင်ႉတႆးၶႃႈ။ ၵူၺ်းၵႃႈ သမ်ႉပဵၼ်ဝူဝ်းပီႈၼွင်ႉလွႆ။ ၵူၺ်းၵႃႈ ဢၼ်တီႈၵႂႃႇႁၢင်ႈမၢၵ်ႇၵၢင်မၢၵ်ႇၼၼ်ႉသမ်ႉ ဢမ်ႇၸႂ်ႈၸုမ်းၶူဝ်းလၢႆးလႄႈ ၼႂ်းၸုမ်းၶူဝ်းၶဵဝ် ၽႅၼ်ၵၢၼ်ဝႆႉ တႃႇတေသႂ်ႇႁၢႆႉပၢႆႉသီ ၸုမ်းၶူဝ်းလၢႆးႁေ ၼင်ႇႁိုဝ် ပီႈၼွင်ႉလွႆပွတ်းဢွၼ်ႇတွၼ်ႈၼႆႉ တေႁၼ်ၽိတ်းထၢင်ႇထိူမ်ၼိူဝ်သိုၵ်းၶူဝ်းလၢႆးၼႆ။ ၼႂ်းဢၼ်ၼႆႉ ပီႈၼွင်ႉလွႆႁဝ်းၶႃႈ ၶႃႈႁဝ်းယုမ်ႇယမ်ဝႃႈ ပီႈၼွင်ႉလွႆ ပီႈၼွင်ႉလွႆႁဝ်းၶႃႈ တေမေႃထတ်းသၢင် လွင်ႈထုၵ်ႇမႅၼ်ႈ လွင်ႈသိုဝ်ႈၸႂ်ႈၸိူဝ်းၼႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉလွႆႁဝ်းၶဝ် သမ်ႉၵႂႃႇယုမ်ႇ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ် ႁိုဝ် ဢမ်ႇၼၼ် မိူၼ်ၸိူင်ႉၼင်ႇ ၸုမ်းသႅင်ဝႃႉ ၸုမ်းၶီႈၶႃႈဝႃႉ UWSA ၶဝ်ၼႆႉ ပေႃးၼႆၸိုင် ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တေဢမ်ႇတူၺ်းၼႃႈၵၼ်လႆႈလႄႈ ၸုမ်း RCSS ၵေႃႈ တေဢမ်ႇတူၺ်းၼႃႈၵၼ်လႆႈၼႆ။ ဢၼ်ၼႆႉ ပဵၼ်ၽႅၼ်ၵၢၼ်ၶဝ်ၸိူဝ်းၼႆႉလၢႆလၢႆ တီႈဢၼ်ယႃႉႁဵတ်းႁႂ်ႈႁဝ်းၶႃႈ ပီႈၼွင်ႉၵူၼ်းမိူင်း ႁၼ်ၽိတ်းလႄႈ ထၢင်ႇထိူမ်တပ်ႉသိုၵ်း ၼီႈတပ်ႉသိုၵ်း RCSS ယူႇၵူႈဝၼ်းၼၼ်ႉၼႆ ဢမ်ႇမီးၽႂ်ၶႃႈ လိူဝ်သေၸုမ်းသၢမ်ၸုမ်းၼႆႉ မၢၼ်ႈ ဝႃႉ SSPP ၶူဝ်းၶဵဝ် လိူဝ်သေသၢမ်ၸုမ်းၼႆႉ ဢမ်ႇမီးၸုမ်းလႂ် ဢၼ်ယႃႉဢၼ်တဝ်ၵဝ်းယူႇၼႂ်းမိူင်းတႆးၼႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၶႂ်ႈၽၢၵ်ႇထိုင် ပီႈၼွင်ႉလွႆႁဝ်းၶႃႈ ပွတ်းမိူင်းၵိုင်ၵေႃႈလီ ပွတ်းၽၢႆႇဢွၵ်ႇဝဵင်းလၢႆးၶႃႈၵေႃႈလီၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတင်း ဢိူင်ႇပၢင်သၢင်း ၸႄႈဝဵင်းလၢႆးၶႃႈ ဢိူင်ႇဝၢၼ်ႈပၢင်ႇ ပၢင်သၢင်းၼႆၶႃႈၼေႃႈ။ ၸႄႈဝဵင်းလၢႆးၶႃႈၼၼ်ႉၵေႃႈလီ မိူၼ်ၸိူင်ႉၼင်ႇ ယူႇၼႂ်းဢိူင်ႇဝၢၼ်ႈၸိင်ႇၼၼ်ႉၵေႃႈလီၼႆၶႃႈၼေႃႈ။ ပေႃးသူၸဝ်ႈထွမ်ႇတူၺ်းၶေႃႈၵႂၢမ်းဢၢႆႈလွႆၶေႃလႄႈ ၽူႈၶၢၼ်ပၢၵ်ႇ ဢၼ်ဝႃႈပဵၼ်ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၼၼ်ႉၼႆ ဢၼ်ပဵၼ်သိုၵ်း RCSS ၼႆႉၵေႃႈ မီးပီႈၼွင်ႉလွႆႁဝ်းၶႃႈယူႇ။ ၵူၺ်းၵႃႈ လွင်ႈထုၵ်ႇမႅၼ်ႈသိုဝ်ႈၸႂ်ႈၼၼ်ႉၼႆ ထၢမ်တူၺ်းလုၵ်ႈလၢင်းၵၢင်တဝ်ႈသူ ဢၼ်ယူႇဝႆႉ ဢၼ်ၶဝ်ႈႁၢပ်ႇထၢမ်းၵၢၼ်ဝႆႉ ၼႂ်းမုၵ်ႉၸုမ်း RCSS ၼၼ်ႉ လွင်ႈၵႅၵ်ႉလွင်ႈပႅတ်ႈလၢႆၸိူဝ်းၼႆႉ ၸွင်ႇမၼ်းမီးတႄႉႁႃႉၼႆ ၶိုၼ်းၵႂႃႇထၢမ်တူၺ်းၵေႃႈလႆႈၶႃႈ။ ၵူၺ်းၵႃႈ ဢၼ်ၵႃႈပူၼ်ႉမႃးလႄႈ ပဵၼ်မႃးယူႇၸိူဝ်းၼႆႉ ၵေႃႉလႂ်ဢမ်ႇပဵၼ်ၸႂ်ၶဝ်ၵေႃႈ ပေႃးမိူၼ်ၼင်ႇ ၵူႇၵၢင်ႉၵွၼ်းဢိူင်ႇ ၸရေး မူႇထမ်းၶဝ်ၸိူဝ်းၼႆႉၼႆ ၶဝ်တေၺွပ်းၸွၵ်းယၢင်ႈၾႆး ဢမ်ႇၼၼ် ယိုဝ်းတၢႆပႅတ်ႈလၢႆလၢႆၼႆ ဢၼ်ၼႆႉပဵၼ်ဢၵျၢင်ႉတၢင်းယၢမ်ႈ ၼႂ်းၸုမ်းၶူဝ်းၶဵဝ် SSPP ၶီႈၶႃႈ UWSA လႄႈ မၢၼ်ႈၼၼ်ႉ တေႁဵတ်းႁၢႆႉတေႃႇၵူၼ်းမိူင်းႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ပီႈၼွင်ႉတႆး ဢမ်ႇၶႂ်ႈလႆႈယဝ်ႉၼႆ တႃႇတေၵႂႃႇတိုၵ်းသူၼ်းၸၼ်ဢဝ်ပီႈၼွင်ႉလွႆ ၶဝ်ႈမႃးၸုမ်း မႃးၸင်းၸုမ်း RCSS လႄႈ ၵူၼ်းႁႅင်းၵၢၼ်ယၢၼ်မိူင်းႁဝ်းၶႃႈယူႇၼၼ်ႉၼႆ မၼ်းပွင်ႇဝႃႈၸိူင်ႉႁိုဝ်ၼႆ ပီႈၼွင်ႉႁဝ်းၶႃႈ ၶိုၼ်းထတ်းတူၺ်းၶႃႈၼႃႈ။ ၵဝ်ၶႃႈယုမ်ႇယမ်ဝႃႈ ပီႈၼွင်ႉလွႆၵေႃႈ တေဢမ်ႇပိူင်ႈၵၼ်တင်းပီႈၼွင်ႉတႆးၶႃႈ။ လွင်ႈဢၼ်တေတုၵ်ႉၶယၢပ်ႇၽိုတ်ႇၼၼ်ႉ မိူဝ်ႈဢွၼ်တၢင်းၼႆႉၶႃႈၼႃႈ ၶႃႈႁဝ်းၵႆၵႆႁၼ်ၼိုင်ႈၵေႃႉၵူၺ်းၶႃႈ ပီႈၼွင်ႉလွႆၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်တၢင်းမိူင်းထႆးၼႆႉၼႆႉ ပဵၼ်ႁႅင်းၵၢၼ်ယၢၼ်မိူင်း မိူင်းထႆးၼႆႉၼႆႉ ပီႈၼွင်ႉလွႆႁဝ်းၶႃႈ ၼမ်ၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်တီႈၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ် တေယႃႉတေၵဝ်းႁႂ်ႈႁဝ်းပီႈၼွင်ႉ ၶိုၼ်းႁၼ်ၽိတ်းထၢင်ႇထိူမ်ၵၼ်ၼႆၼၼ်ႉ ၶႂ်ႈၽၢၵ်ႇထိုင်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ပဵၼ်ၽူႈၵၢင်ႉၽူႈၵႄႇ ႁူဝ်ၶွင်ၼႂ်းမုၵ်ႉၸုမ်း ၼႂ်းၽၢႆႇပီႈၼွင်ႉလွႆႁဝ်းၶႃႈ ပၼ်တၢင်းႁၼ်ထိုင်လွင်ႈၼႆႉၽွင်ႈ။ ၵူဝ်လႆႈပဵၼ်ဢၼ်ဢမ်ႇတူၺ်းၼႃႈၵၼ်လႆႈႁေ တေမီးလွင်ႈၶႃႈႁႅမ်ဢဝ်ၵၼ်တၢႆထႅင်ႈၼၼ်ႉ တေပေႃႇပွၵ်ႈပဵၼ်မႃး။ ၵွပ်ႈပိူဝ်ႈဝႃႈ ႁဝ်းႁႃးပီႈၼွင်ႉ ဢမ်ႇယၢမ်ႈၽိတ်းမေႃးၵၼ်သေပွၵ်ႈလႄႈ ႁဝ်းၶႃႈသမ်ႉတေမႃးထွမ်ႇၵႂၢမ်း ၽူႈၵႅၵ်ႉ ၽူႈမိူၵ်ႈမႆႈ ၽူႈႁဵတ်းၵေႃႇၵၢၼ်ႁၢႆႉ ယူႇၼႂ်းမိူင်းတႆးႁဝ်းၶႃႈၼၼ်ႉၼႆ မၼ်းတေသုမ်းၶၢဝ်းယၢမ်းႁဝ်းၶႃႈလၢႆလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးပၼ်တၢင်းႁၼ်ထိုင်ဢိတ်းၼိုင်ႈ။ ဢၼ်ဝႃႈ သိုၵ်း RCSS ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇတီႈၼၼ်ႈတီႈၼႆႈ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်ၵေႃႈလီ ၼႂ်းၸႄႈဝဵင်းလွၵ်ႉၸွၵ်ႇ ၵျွၵ်ႉၵူႇ ဢၢင်ႇတွၼ်းၵေႃႈလီ ဢၼ်ၼႆႉၶႃႈၼႃႇ ပဵၼ်ပွတ်းၼၼ်ႉၵေႃႈလီ မိူၼ်ၸိူင်ႉၼင်ႇ ၽၢႆႇဢွၵ်ႇဝဵင်းလၢႆးၶႃႈၵေႃႈလီၼႆႉၶႃႈ ဢၼ်ၵႂႃႇႁၢင်ႈမၢၵ်ႇၵၢင်ႈမၢၵ်ႇၼၼ်ႉ သမ်ႉပဵၼ်ထႅင်ႈၸုမ်းၼိုင်ႈ၊ ဢၼ်ၶဝ်ႈမႃးပုတ်ႈတႅၼ်းတၢင်ၼႃႈတီႈၼၼ်ႉ သမ်ႉပဵၼ်ထႅင်ႈၸုမ်းၼိုင်ႈ၊ ဢၼ်ၵႂႃႇယဵပ်ႇၺႃးၸိူဝ်းၼၼ်ႉ သမ်ႉပဵၼ်ၸုမ်းဢၼ်မႃးတႅၼ်းမႂ်ႇ။ ယဝ်ႉၵေႃႈ ဢၼ်ႁၢင်ႈမၢၵ်ႇၵၢင်ႈမၢၵ်ႇၼၼ်ႉ ၵၢင်ယဝ်ႉ မၼ်းလႆႈယၢႆႉၵႂႃႇယူႇတၢင်ႇတီႈ ၶၢႆႉၵႂႃႇယူႇတၢင်ႇတီႈႁေ ၵမ်းၼႆႉ ၸုမ်းဢၼ်ၶဝ်ႈမႃးမႂ်ႇၼၼ်ႉ သမ်ႉဢမ်ႇႁူႉတီႈႁူႉတၢင်းႁေ ၵႂႃႇယဵပ်ႇၺႃး။ ၵမ်းၼႆႉ ပေႃးၵႂႃႇယဵပ်ႇၺႃး သမ်ႉမႃးပဵၼ်မၢၵ်ႇ RCSS ၵၢင်ဝႆႉၼႆ။ ဢၵျၢင်ႉတၢင်းယၢမ်ႈၸိူဝ်းၼႆႉၶႃႈၼႃႇ သူၸဝ်ႈၵူၼ်းမိူင်း ဢမ်ႇလူဝ်ႇလႆႈတူၺ်းၵႆၶႃႈ။ မိူၼ်ၸိူင်ႉၵဝ်ၶႃႈ ၸၢႆးဝၼ်းလၢတ်ႈၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ယႃႇပေယုမ်ႇလႃးလႃးၶႃႈ။ ပေႃးႁဝ်းၶႃႈယုမ်ႇၶဝ်မိူဝ်ႈလႂ်ၼႆ ၵွၵ်းႁူဝ်ႁဝ်းၶႃႈၼႆႉ ၶဝ်တေဢဝ်တိၼ်ယဵပ်ႇဝႆႉတႃႇသေႇၶဝ်ၼႃႇ။ ၶဝ်တေလၢတ်ႈၼႄ မိူၼ်ၸိူင်ႉၼင်ႇ ဢၼ်မိူင်းတႆးပွတ်းႁွင်ႇႁိုဝ် မိူင်းတႆးပွတ်းၵၢင်ႁိုဝ် မိူင်းတႆးပွတ်းၸၢၼ်းႁိုဝ်ၼႆ တူၺ်းၵေႃႈႁူႉၶႃႈ။ ၼႂ်းၼႃႈတီႈၽႂ်ၵုမ်းၵမ်ၵတ်းယဵၼ် ၼႂ်းၼႃႈတီႈၶဝ်ႁွတ်ႈထိုင်လႂ် ၵူၼ်းမိူင်းလိူတ်ႇမႆႈထိုင်တီႈၼၼ်ႈ တူၺ်းဢဝ်တီႈၼႆႈၵေႃႈႁူႉၶႃႈၼႃႇ။ တူၺ်းဢဝ်တီႈၼႆႈၵေႃႈႁူႉၶႃႈ။ ပေႃးႁဝ်းၶႃႈလၢတ်ႈၼႆ သမ်ႉဝႃႈ ယူႇမိူင်းပိူၼ်ႈႁေလၢတ်ႈ ဢႅပ်ႇ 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 ၸၢႆးဢိူၺ်း။ ယိၼ်းၸူမ်းၶႃႈ တီႈမၼ်းတိုၵ်ႉႁွင်ႉၶဝ်ၶႃႈၸၢႆးယူႇၼႃႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇသူၸိူဝ်းၼႆႉၶႃႈ ဢွႆႇၶဝ်ႈသုမ်းၶဝ်ႈ ဢွႆႇၶဝ်ႈယဝ်ႉ ဢမ်ႇႁႆႈ ဢမ်ႇႁဝ်ႇၵူၼ်းႁၢႆႉ သမ်ႉမႃးၶူပ်းၶိုၼ်းၸဝ်ႈၶွင်ၼႆႉ တေလႆႈလဵင်ႉဝႆႉႁႃႉ၊ တေလႆႈလဵင်ႉလဵင်ႉၵိၼ်ၵိၼ်ႁေႃးႁေႃးပၼ်ယူႇႁႃႉၼႆ ၶိုၼ်းၵႂႃႇဝူၼ်ႉတူၺ်းဢဝ်ႁင်းၵူၺ်းၶႃႈၼႃႇ။ ပေႃးၶႃႈမႃးတူၺ်းၸိူင်ႉၼႆယဝ်ႉၼႆ ပေႃးပဵၼ်ၽႅၼ်ၵၢၼ်ၸိူင်ႉၼႆယဝ်ႉ မိူၼ်ၸိူင်ႉၼင်ႇ ဝႃႉ UWSA SSPP မၢၼ်ႈၼႃႈၵမ် သၢမ်ၸုမ်းႁူမ်ႈမိုဝ်းၵၼ်သေ တႃႇတေတိုၵ်းပႅတ်ႈသိုၵ်းၶၢင် သိုၵ်းၵူဝ်းၵၢင်ႉ TNLA ပီႈၼွင်ႉသိုၵ်းလွႆႁဝ်းၶႃႈၸိူဝ်းၼႆႉ ၽႅၼ်ၵၢၼ်ၶဝ်ၸိူဝ်းၼႆႉ တေမီးသင်လႃႇၼႆ မိူၼ်ၸိူင်ႉၼင်ႇ ပီႈၼွင်ႉယၢင်းၼႆႉ ၵတ်ႉၶႅၼ်ႇၶဝ် လဵင်ႉဝႆႉၸုမ်း PDF လဵင်ႉဝႆႉၸုမ်း PDF ၵမ်းၼႆႉ PDF ၼႆႉ မၼ်းပဵၼ်သင်လႃႇၼႆ မၼ်းၵေႃႈပဵၼ်မၢၼ်ႈ၊ မၢၼ်ႈသမ်ႉပဵၼ်မၢၼ်ႈၽၢႆႇလႂ်ၼႃႇ၊ မၢၼ်ႈလူင်ပွင်ၸိုင်ႈ NUG သမ်ႉပဵၼ်ၽၢႆႇဢွင်ႇသၢၼ်းသုၵျီႇ။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈ NUG ၼႆႉ သမ်ႉမီးၸုမ်းသိုၵ်းဝႃႉယူႇၸွမ်းထႅင်ႈ။ ဢၼ်ၼႆႉ ၵဝ်ၶႃႈလၢတ်ႈမႃးလၢႆပွၵ်ႈယဝ်ႉၶႃႈၼႃႇ။ တႃႇဝႃႈ ပီႈၼွင်ႉယၢင်းၶဝ် တေဢွင်ႇပေႉၵႂႃႇလႄႈ တေဢမ်ႇၶိုၼ်းသုမ်းၼႃႈတီႈ ဢၼ်ၶဝ်ယိုဝ်းလႆႈၸိူဝ်းၼၼ်ႉၼႆ မၼ်းဢမ်ႇမီးလႆႈၶႃႈ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ဢၼ်ၼႆႉ မၢၼ်ႈ ဢၼ်ပဵၼ်ၸုမ်းလူင်ပွင်ၸိုင်ႈ NUG ၵေႃႈ ယူႇၸွမ်းပီႈၼွင်ႉယၢင်းၶဝ်လႄႈ တေဢမ်ႇလႆႈပၵ်းသဝ်းႁိုင်။ ပေႃးလႆႈပၵ်းသဝ်းႁိုင် ပေႃးၼႆၸိုင် ၼႂ်းမိူင်းယၢင်းၼႆႉ သိုၵ်းမၢၼ်ႈတၢႆၼမ် လႄႈ သုမ်းၼမ်သေပိူၼ်ႈမူတ်းမူတ်း။ တမ်ႉမိူင်းယၢင်းၼႆႉ တမ်ႉပႆႇဢဝ်ၵွၼ်းၶေႃလႆႈ တမ်ႉဢဝ်ပႆႇဢဝ်ပဵၼ်ၾႅတ်ႇတရႄႇလႆႈ။ ဢၼ်ၼႆႉ လူဝ်ႇလႆႈဝူၼ်ႉၶႃႈ ပီႈၼွင်ႉၶဝ်ၼႃႇ၊ လူဝ်ႇလႆႈဝူၼ်ႉၶႃႈ။ ပေႃးၶႃႈၸဵၼ်းၸႃးၵႂႃႇ ၸဵၼ်းၸႃးမႃး ပေႃးၼႆၸိုင် မိူၼ်ၸိူင်ႉၼင်ႇ ႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉၼႆ မၼ်းသမ်ႉပဵၼ်တၢင်းၽိတ်းလွင်ႈၶွင်ႁဝ်းတႄႉတႄႉၶႃႈ။ ပေႃးၵူၼ်းမိူင်းလၢတ်ႈၼႆ တိုၼ်းသင်ၵေႃႈ တိုၼ်းၽိတ်းၶႃႈ၊ လၢတ်ႈထုၵ်ႇၵေႃႈ တိုၼ်းၽိတ်းၶႃႈ၊ လၢတ်ႈဢမ်ႇၶဝ်ႈႁူၵေႃႈ တိုၼ်းၽိတ်းၶႃႈၼႃႇ။ ပေႃးပဵၼ်ၼႂ်းမုၵ်ႉၸုမ်းမိူၵ်ႈၸိူဝ်းၼႆႉ လၢတ်ႈပေႃးၼႆၸိုင် ၶဝ်ဢမ်ႇလၢတ်ႈၼမ်ၶႃႈ။ မၢၵ်ႇၵွင်ႈၼိုင်ႈလုၵ်ႈဝႆႉၵေႃႈ ၵူၼ်းၼႆႉယဵၼ်ၵႂႃႇတင်းဝၢၼ်ႈၶဝ်ၼႃႇ။ ပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လိၵ်ႈပိုၼ်ၶၢဝ်ႇ ၽႂ်တႄႉၵေႃႈ ပႆႇႁူႉၶႃႈၼႃႇ မိူဝ်ႈၵႆႁၼ်ဝႆႉဢေႃႈ။ ဢၼ်ၼႆႉၶႃႈ ၽိုၼ်လိၵ်ႈ လိူၼ်လႅင်းမိူင်းယႆ ဝၼ်းထီႉ 14 4 လိူၼ် ပီ 2025 ယိုၼ်ႈထိုင်ၸဝ်ႈသင်ႇၶႃႇလႄႈ ၵူၼ်းမိူင်းတႆး ၵူႈႁွင်ႈ ၵူႈဝၢၼ်ႈ ၵူႈဢိူင်ႇ ၵူႈၸႄႈဝဵင်း လွင်ႈတၢင်းၸုမ်းၶူဝ်းၶဵဝ် SSPP ၶဝ် SSPP ၶူဝ်းၶဵဝ် ႁွင်ႉထူပ်းတူဝ်ၵူၼ်းမိူင်းၵႂႃႇ ထူပ်းတူဝ်ၵႂႃႇတီႈဝၢၼ်ႈႁႆး ၼႂ်းဝၼ်းထီႉ 17 4 လိူၼ် ပီ 2025။ ပီ 2025 ၸွမ်းၼင်ႇလွင်ႈႁူဝ်ၶေႃႈတီႈၼိူဝ်ၼႆႉသေ ၵူၼ်းမိူင်းတႆးၼႂ်းပိုၼ်ႉတီႈ ၶူဝ်းၶဵဝ်ဝၢၼ်ႈႁႆး ႁွတ်ႈထိုင်ၼၼ်ႉ တေလႆႈမႃးငဝ်ႈငုၼ်းဝၢၼ်ႈႁႆး SSPP ၼႂ်းဝၼ်းထီႉ 17 4 လိူၼ် ပီ 2025 ၼၼ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉႁိုဝ်ၼၼ်ႉလႄႈ ၼင်ႇႁိုဝ် ၸဝ်ႈသင်ႇၶႃႇလႄႈ ပေႃႈမႄႈၵူၼ်းမိူင်းတႆး ပေႃးတေႁူႉၶိုတ်းတၼ်း လွင်ႈၼႃႈၵၢၼ်ထႃႈဝႆႉထႃႈၼၼ်ႉ ၶႃႈႁဝ်းယူႇတီႈ သဵင်ႁူဝ်ၸႂ်ၵူၼ်းမိူင်းသေ ယွၼ်းၼွမ်းၶႃႈၼေႃႈ၊ သဵင်ႁူဝ်ၸႂ်ၵူၼ်းမိူင်းသေ လႆႈပွင်ႇလႅင်းယိုၼ်ႈလိၵ်ႈထိုင်ယူႇယဝ်ႉ။ လွင်ႈဢၼ်လႆႈႁွင်ႉၵူၼ်းမိူင်းတႄႉ တေမီးယူႇလၢႆလွင်ႈ။ ၼိုင်ႈ ၼွမ်းၵၼ်ၼေႃႈ။ ၼိုင်ႈ လွင်ႈတၢင်းဢၼ်လႆႈႁွင်ႉၵူၼ်းမိူင်း မႃးၸူးဝၢၼ်ႈႁႆးၼၼ်ႉ တေမီးၶေႃႈယိူင်းဢၢၼ်းလႄႈ ၵၢဝ်ႇၼႄသပ်းလႅင်းၼႄဝႃႈ ၸုမ်းၶူဝ်းလၢႆးဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ် ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၶဝ်ဝႆႉၼၼ်ႉ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈလႄႈ ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈလႄႈ ယႃႉတႆးတေႃႇတႆးၼင်ႇၵၼ်လႄႈ ႁၢင်ႈမၢၵ်ႇၵၢင်မၢၵ်ႇသႂ်ႇ ႁၢင်ႈမၢၵ်ႇၵၢင်မၢၵ်ႇသႂ်ႇၵၼ်တိၵ်းတိၵ်း ဢမ်ႇလိုဝ်ႈဢမ်ႇသဝ်းၼႆယဝ်ႉ။ သွင် ယွၼ်ႉပိူဝ်ႈငဝ်းလၢႆးဢီးသူင်ႇမႃးလႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ် တေႁူမ်ႈၵၼ်တင်းၸုမ်းဢူၺ်းလီသေ ဢၢၼ်းယိုဝ်းတိုၵ်းပႅတ်ႈၸုမ်းၶူဝ်းလၢႆး RCSS ဢဝ်ၼမ်ႉၶူင်းႁဵတ်းလႅၼ်ၶႅၼ်ႇ ပွတ်းတူၵ်းၶူင်းၼႆယူႇယဝ်ႉ။ ၼႆယူႇ ပွတ်းတူၵ်းၶူင်းၼႆႉ ယႃႇႁႂ်ႈမီးၸုမ်းၶူဝ်းလၢႆး ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ဝႆႉၼၼ်ႉထႅင်ႈၼႆယူႇယဝ်ႉ။ သၢမ် ႁႂ်ႈပေႃႈမႄႈၵူၼ်းမိူင်း ႁူမ်ႈၵၼ်သေ ယႃႇပၼ်ႁႅင်း ယႃႉၵမ်ႉထႅမ် ယႃႇၵမ်ႉထႅမ် ယႃႇတိတ်းတေႃႇ ႁႂ်ႈဢွၼ်ၵၼ်သၢၼ်ၶတ်း ၸုမ်းၶူဝ်းလၢႆးလႄႈ ၸွႆႈဢဝ်ၶၢဝ်ႇပိုၼ်ႉတီႈ လွင်ႈတူင်ႉၼိုင် ၸုမ်းၶူဝ်းလၢႆး သူင်ႇပၼ်ငဝ်ႈငုၼ်းဝၢၼ်ႈႁႆး ၶိုတ်းတၼ်းၵူႈဢွင်ႈတီႈၼႆယူႇယဝ်ႉ။ သင်ဝႃႈ ၶေႃႈထီႉသီႇ သင်ဝႃႈၸုမ်းပႃႇတီႇမႂ်ႇသုင်ၸိုင်ႈတႆးလႄႈ ဢူၺ်းလီ ႁူမ်ႈၵၼ်သေ လိုပ်ႈပႅတ်ႈၶူဝ်းလၢႆးလႆႈ ၵူၼ်းမိူင်းတႆး တေလႆႈဝႆႉသတိသူပ်းၵႂၢမ်း ယႃႇပေလၢတ်ႈပႃႇတီႇမႂ်ႇ ယႃႇပေလၢတ်ႈပႃႇတီႇမႂ်ႇသုင်ၸိုင်ႈတႆးဢွၼ် ပိူၼ်ႈမႃးပေႉၵိၼ်ပဵၼ်ၼၼ် ပဵၼ်ၼႆ သင်ႁူႉၵေႃႈဝႃႈမၼ်း ပႃႇတီႇမႂ်ႇသုင်ၸိုင်ႈတႆး တေပၼ်တၢမ်ႇလႄႈ တေဢဝ်ယၢင်ႈၾႆး ၸွမ်းၼင်ႇ ၸဝ်ႈသႅင်ၾႃႉ ၸဝ်ႈသႅင်ဝႃႉလႄႈ ၸေႃးမိူင်း ၸဝ်ႈသႅင်ၾႃႉ ၸဝ်ႈငဝ်းၾႃႉ ၶႂ်ႈပဵၼ်ၶႂ်ႈႁဵတ်းၼၼ်ႉ ၽူႈၵႅဝ်ႈပၢင်တေပဵၼ် ၸဝ်ႈၽူင်းႁၢၼ် သရေႃးမေႃႇတေႃႇ လုၵ်ႈၸၢႆးလုင်းၸၢမ်ႇပွႆး ဝၢၼ်ႈလွႆငူး ဢိူင်ႇသႅင်ၵႅဝ်ႈ ဢိူင်ႇသႅင်ၵႅဝ်ႈ ၽူႈတေသပ်းလႅင်းပၼ်တၢင်းႁူႉၵူၼ်းမိူင်း ပဵၼ်ၸဝ်ႈသိုၵ်းလူင် ၸၢႆးသူႉ လူမ်းလူင် ၽူႈၼမ်းသွင်ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်တီႈၶႃႈ။ ၵွပ်ႈၼႆလႄႈ ယူႇတီႈၶႃႈႁဝ်း တၢင်းတူဝ်ႁူဝ်ၸႂ်ၵူၼ်းမိူင်း မိူင်းတႆးသေ ယွၼ်းပွင်ႇလႅင်းထိုင်ဝႆႉထႃႈတီႈၶႃႈဢေႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈၵေႃႉဢၼ်တေမႃး ငဝ်ႈငုၼ်းဝၢၼ်ႈႁႆးလႄႈ ၵူၼ်းမိူင်းတႆး ႁူႉၶိုတ်းၸွမ်းလွင်ႈ လွၵ်းလၢႆး ပၢႆးဝူၼ်ႉဝၢၼ်ႈႁႆး တိုၼ်းဢမ်ႇဢဝ်ၸိူဝ်ႉၸၢတ်ႈပဵၼ်ယႂ်ႇလႄႈ မီးၸႂ်ၶႂ်ႈၽဵဝ်ႈမူၺ်ႉတႆးၼင်ႇၵၼ် တိုၼ်းတေတႅၵ်ႇလႅင်းထၢင်ႇၸိူင်ႉၼႆ ႁူႉပွင်ႇၸႂ်ၵၼ်သေၵမ်းယဝ်ႉၶႃႈဢေႃႈ။ လိူၼ်လႅင်းမိူင်းယႂ်ႇၼႆၶႃႈၼေႃႈ။ ပဵၼ်ၸိူင်ႉၶႃႈ ၽႂ်ၶႃႈ ဢၼ်တီႈဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈၶႃႈၼႃႇ ၽႂ်ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ ပဵၼ်ၽႂ်လၢႆလၢႆၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ဢၼ်ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈၼၼ်ႉ ပဵၼ်ၽႂ်လႃႇၼႆ ပဵၼ်ၼႂ်းၸုမ်းၶူဝ်းၶဵဝ်ၶဝ် ဢမ်ႇၸႂ်ႈၸုမ်း RCSS ၶႃႈၼႃႇ။ ဢမ်ႇၸႂ်ႈၼႂ်းၸုမ်း RCSS ၶႃႈ။ လွင်ႈတၢင်းဢၼ်ပဵၼ်တႄႉမီးတႄႉၼၼ်ႉၼႆ ၽႂ်ဢမ်ႇလၢတ်ႈၵေႃႈ တႆးႁဝ်းၶႃႈ တိုၼ်းတေႁူႉယူႇ။ ၽႂ်ဢမ်ႇႁူႉၼႆၵေႃႈ တႆးႁဝ်းၶႃႈ ဢၼ်ႁဵတ်းၵၢၼ်ၽၢႆႇၸိူဝ်ႉၸၢတ်ႈၼၼ်ႉ တိုၼ်းတေဢမ်ႇမေႃလႅၼ်။ ၵွပ်ႈပိူဝ်ႈဝႃႈ ဢၼ်ဢမ်ႇမေႃလႅၼ်ၼၼ်ႉၼႆ ၽၢႆႇၶၢဝ်ႇ RCSS ပေႃးဢမ်ႇၸႂ်ႈလွင်ႈတႄႉ ဢမ်ႇဢွၵ်ႇ။ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇ SSPP ၼႆႉ ၸွမ်းႁႃယႃႉလွင်ႈတၢင်းၽွမ်ႉႁူမ်ႈၵၢၼ်တႆး ၸွမ်းသႂ်ႇႁၢႆႉပၢႆႉသီ ၸွမ်းၸုမ်း RCSS ယူႇၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ ပွင်ႇဝႃႈ ၵၢၼ်တႆးၼႆႉ မၼ်းဢမ်ႇပဵၼ်မႃးလႆႈ မၼ်းဢမ်ႇၶိုၼ်ႈယႂ်ႇႁိူဝ်ႈႁိူင်းလႆႈ ၵွပ်ႈပိူဝ်ႈဝႃႈ မီးၸုမ်းသိုၵ်းငိူဝ်ႈ မိူၼ်ၸိူင်ႉၼင်ႇ ဢၢႆႈၶဵဝ်မႅင်းမူၼ်းတွမ်ၶီႈၶဝ်ၸိူဝ်းၼႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း လၢတ်ႈၸွမ်းလွင်ႈဢၼ်ပဵၼ်တႄႉမီးတႄႉၼၼ်ႉ ၼႆၶႃႈၼေႃႈ။